ဢၼ်ၼႆႉၵေႃႈ သိုၵ်းၵူၼ်းမိူင်းၶဝ် လႆႈမႃးပၢတ်ႇၸွႆႈၼႆၶႃႈၼႃႇ။ ၵေႃႈယႃႇပဵၼ်သၢင်ႈမႃးပၢႆႈၶဝ်ႈမိူင်းထႆးတိၵ်းတိၵ်းၶႃႈ။ ဢမ်ႇမီးၽႂ်ယူႇလႆႈ မိူင်းႁဝ်းၼႆႉ ဢမ်ႇႁူႉဝႃႈပဵၼ်သင်ၼႃႇ။ မၢင်ၵေႃႉၵေႃႈ တေႁူႉၶႃႈၼေႃႈ။ ဢၼ်ၼႆႉ သိုၵ်းၵူၼ်းမိူင်းမႃးၸွႆႈၶႃႈၼႃႇ။ မၼ်းတိုၼ်းၶႂ်ႈယူႇတႄႉၶႃႈၼႃႇ လွၼ်ႉၸႃႉၼႆႉၶႃႈၼႃႇ။ ၵေႃႈယႃႇမႃးႁၼ်ပိူၼ်ႈၵႂႃႇမိူင်းထႆး ၵႂႃႇတိၵ်းတိၵ်းၶႃႈ။ ၵႂႃႇၵေႃႈ ၶိုၼ်းမႃးယူႇႁိူၼ်း ပေႃးႁိုင်ၶိုၼ်းၵႂႃႇၼႆၶႃႈ။ မိူင်းႁဝ်းၼႆႉ ဢမ်ႇႁူႉဝႃႈပဵၼ်ဢီႈသင်တႄႉတႄႉဝႃႈၶႃႈၼႃႇ။ ဢမ်ႇၼၼ်ၵေႃႈ မၼ်းႁႃငိုၼ်းႁႃတွင်းလႄႈ ဢမ်ႇၼၼ်ၵေႃႈ မၼ်းမီးသေမီးမဵဝ်း ဢမ်ႇႁူႉၶႃႈၼႃႇ။ ၵႆႉႁိူၼ်းၼႆႉ ၵိုၼ်းၵူၼ်းထဝ်ႈဝႆႉ မိူဝ်းႁႃတူၺ်းၶႃႈ။ ပၢၼ်ၵူႈပွၵ်ႈၼႆႉ ပဵၼ်မၢဝ်ႇပဵၼ်သၢဝ် လႄႇၸွမ်းၵိဝ်ႇ ပေႃးႁုၼ်ႇႁၢဝ်ႈႁၢဝ်ႈၼႃႇ။ ၵႃႈပၢၼ်ၼႆႉ မိူဝ်ႈလဵဝ်ၼႆႉ ဢမ်ႇမီးဢႃႈ။ ၵိုၼ်းၵူၼ်းထဝ်ႈဝႆႉ ႁူဝ်ၶမ်ႈမႃး ဢိၼ်ႇ 7-8 မူင်း တမ်ႈထိုင် ပိူၼ်ႈပေႃးၼွၼ်းယဵၼ်သီႇသႅင်။ ၵူၼ်းႁိူၼ်းပိူၼ်ႈ ႁိူၼ်းႁဝ်းဢမ်ႇဝႃႈ ပိူၼ်ႈတိုၼ်းလႄႇမိူၼ်မိူၼ်တၢင်းဢႃႈ။ ၵႃႈပၢၼ်ႁဝ်းၵေႃႈ လဵၵ်ႉၼႆႉ လႆႈဝႃႈၵျေႃႇၼႃႇ။ ၵႃႈပၢၼ်ႁဝ်းၼႆႉ ၵေႃႉယႂ်ႇဢိတ်းၼေႃႈ။ ဢူဝ်ႈ ပဵၼ်မၢဝ်ႇပဵၼ်သၢဝ် ပၢႆႈၵႂႃႇမိူင်းပိူၼ်ႈတိၵ်းတိၵ်း။ မၢင်ၵေႃႉၵေႃႈ လုၵ်ႈဢွၼ်ႇပၢႆႈၵႂႃႇမိူင်းထႆး ဢမ်ႇလဵင်ႉပေႃႈမႄႈထႅင်ႈဢေႈ။ ၵႂႃႇႁဵတ်းၵိၼ်ၵေႃႈလႄႈ ဢမ်ႇမီးငိုၼ်းမီးတွင်း ပေႃႈမႄႈၵေႃႈဢမ်ႇလဵင်ႉ။